မႂ်ႇသုင်ၶႃႈ တႆးၵေႃႉၶႃႈၼေႃႈ။ မႃးၺႃးၵၼ်ထႅင်ႈၶႃႈၼႃႈ။ ဝၼ်းၼႆႉၵေႃႈ ႁဝ်းတေမႃးၶုတ်းတိုၵ်းလိူၼ်ၼႆၶႃႈၼႃႈ။ ၵေႃႈတေႁႃၶုတ်းတူၺ်းၸွမ်းၸဵပ်း ၶုၼ်ပၢင်ယၢင်းၸိူဝ်းၼႆႉၼႃႈ။ ၵေႃႈၶၢဝ်းၼႆႉ မၼ်းပဵၼ်ထိုင်မႃးၶၢဝ်းပိူၼ်ႈသွမ်ႈၼႃး ၵေႃႈၶဝ်ႈၼႃးပၼ်ႇၵေႃႈၼႆၶႃႈၼႃႈ။ ႁဝ်းတေၵႂႃႇၸၢမ်းသႂ်ႇတူၺ်း သွင်တုမ်ႇၼႃႈ။ ဝႃႈၶၢဝ်းၼႆႉၼႆႉ ပေႃးသႂ်ႇသွင်တုမ်ႇၼႆႉ ပႃၼႆႉၶႂ်ႈၶဝ်ႈၼႆၶႃႈၼေႃႈ။ ႁဝ်းၵေႃႈတေမႃးသႂ်ႇၸၢမ်းတူၺ်း။ လၵ်းသုတ်းၵေႃႈ ႁဝ်းတေမႃးၶုတ်းယိူဝ်ႇမၼ်း ပဵၼ်တိုၵ်းလိူၼ်ၼႆၶႃႈၼေႃႈ။ ၼႆႉ ၵွၵ်းမၼ်းၼႃႈ၊ ဢဝ်ၵေႃႈ ပႃးၵွၵ်းမႃးၸိူင်ႉၼႆ၊ ၵူၺ်းတေၵေႃႈ သႂ်ႇၵွၵ်းမိူဝ်း။ ဢဝ်ၶုတ်းၸၢမ်းတူၺ်းၼေႃႈ။ တေမီး မီးၸၢမ်းၵႂႃႇၶုတ်းၼႆႉ တေၶုတ်းၸၢမ်းတူၺ်းၶႃႈ။ မႃး မိူဝ်ႈလဵဝ်ၵေႃႈ ၾူၼ်ၼႃႇ သင်ၶႂ်ႈတူၵ်းယွႆႈယွႆႈဝႆႉၶႃႈၼႃႈ။ ၵေႃႈ ႁဝ်းၵေႃႈ တေမႃးႁႃၶုတ်းတိုၵ်းလိူၼ် တႃႇတေႁဵတ်းယိူဝ်ႇသႂ်ႇသွင်တုမ်ႇ ဢဝ်ပႃယဵၼ်ၼႆၶႃႈၼႃႈ။ ၼႆႉၵေႃႈ တေႁႃၶုတ်းၸၢမ်းတူၺ်း ၸွမ်းပႃႇႁူၵ်ႉ ၸုပ်ႈၸိူဝ်းၼႆႉၼႃႈ။ မႃးၶႃႈ ၶုတ်းၸၢမ်းတူၺ်းၸွမ်းၵၼ်ၼေႃႈ။ မႂ်းၶႃႈ တိုၵ်းလိူၼ် တိုၵ်းလိူၼ်တူၺ်း ဢၼ်ၼႆႉ မၼ်းၵျိူၵ်ႈယူႇၸွမ်းတီႈ ၵိၼ်ၵႅၼ်ႇၵႅၼ်ႇၸိူင်ႉၼႆၼေႃႈ။ ၽူမ်ၵေႃႈၶႂ်ႈႁတ်းယိပ်းၼႃႇ ယိပ်းဝႆးဝႆး။ ၵွင်ႈတူဝ်ယႂ်ႇၼႆႉၵေႃႈ သင်သမ်ႉၽႆးၵူဝ်ႁဵတ်းၼႆဝႆႉ။ တၢင်းၵၢင် ၶႂ်ႈမိူၼ်ၼင်ႇငူးဝႆႉလူင်။ ၼႆႉ သပ်းၸပ်းဢဝ် ပွတ်း။ ဢေႃႈ ႁဝ်းၵေႃႈမႃးမီးဝႆႉတီႈႁိမ်းၽင်ႇၼမ်ႉ တၢင်းၼွၵ်ႈဝၢၼ်ႈ။ ႁဝ်းၵေႃႈၶုတ်းတိုၵ်းလိူၼ်ယဝ်ႉၼႆႉၼေႃႈ။ ၵမ်းၼႆႉ ႁဝ်းၵေႃႈတေၵႂႃႇလၢင်ႉတိၼ်လၢင်ႉမိုဝ်း ဢဝ်တိၼ်ၼႂ်းၵဵတ်ႉၼမ်ႉပဵင်းၼႆႉၶႃႈ။ ၶၢဝ်းၼႆႉ ၼမ်ႉပဵင်းၼွင်းၼႆႉၶႃႈၼေႃႈ မၼ်းၵေႃႈယုပ်ႈလူင်းၵႂႃႇ ၼမ်ႉၵေႃႈတိုၵ်ႉယႂ်ႇဢိတ်းဢိတ်းၶႃႈ။ ၼႆႉ ပေႃးဝႃႈမၼ်းၼွင်းမႃးၸိူင်ႉၼႆ မၼ်းတေထူမ်ႈသဵင်ႈမူတ်းၶႃႈၼႃႇ ၸွမ်းၵုၼ်ၸိူင်ႉၼႆၶႃႈ ထူမ်ႈသဵင်ႈမူတ်းၶႃႈၼႃႇ။ ဢမ်ႇႁၼ်တူၼ်ႈမႆႉ ဢမ်ႇႁၼ်တီႈယႃႈသီၶႃႈ။ ဢူၺ်း ပႃ ပႃ။ ၵေႃႈတီႈၼႆႈၵေႃႈ တေမီးတိုင်းၶႃႈၼေႃႈ။ ဢၼ်ၼႆႉၵေႃႈ လိုၵ်ႉဝႆႉၵွၼ်ႇၼႃႇ။ ၵမ်းၼႆႉၵေႃႈ ဝၢႆးသေႁဝ်းၶုတ်းတိုၵ်းလိူၼ်မႃးၶႃႈၼႃႇ၊ ႁဝ်းၵေႃႈတေဢဝ်တိုၵ်းလိူၼ်ၼႆႉမႃး ၵူတ်ႇတဝ်ႈႁႂ်ႈမၼ်းတၢႆၶႃႈၼေႃႈ။ ၵူတ်ႇတဝ်ႈႁႂ်ႈမၼ်းတၢႆ။ ပေႃးမၼ်းတၢႆၼႆ မၼ်းၸၢင်ႈမေႃဢွၵ်ႇၶႃႈ။ ၶႃႈ တဝ်ႈၼႆႉ ဝႃႈမၼ်းၵူဝ်ယဝ်ႉၼႆ မၼ်းတေသႅပ်ႇၶႃႈၼေႃႈ၊ သႅပ်ႇယဝ်ႉၵေႃႈ ၶဝ်တေတၢႆ။ ၼႃႇ တဝ်ႈၼႆႉ မၼ်းတေႁဵတ်းႁႂ်ႈတိုၵ်းလိူၼ်ၼႆႉတၢႆၶႃႈ။ ဢဝ် ၵၢၼ်ႉဢွၵ်ႇမူတ်း ဢွၵ်ႇမူတ်း ဢွၵ်ႇမူတ်း။ မၼ်းပႆႇတၼ်းတၢႆဢႃႈ။ ၼႆႉၵေႃႈ တေပဵၼ်သွင်ႇတုမ်ႇ ႁဝ်းႁဵတ်းဝႆႉ မိူဝ်ႈပီၵၢႆၶႃႈၼႃႈ။ ၵူၺ်းဝႃႈ ဢမ်ႇလႆႈၵဵပ်းဝႆႉလီလီၼႆ ထိမ်ႈဝႆႉ ၸိူင်ႉၼႆ သူၼ်ၼႆႉၶႃႈၼႃႈ။ မၼ်းၵေႃႈ တေတႅၵ်ႇၸိူင်ႉၼႆၶႃႈ။ ႁဝ်းၵေႃႈ တေမႃးဢုမ်ၼမ်ႉမၼ်း ဢၼ်ႁဝ်းၵႂႃႇသိုဝ်ႉမႃးၵိၼ်ၶႃႈၼႃႈ။ ဢၼ်ၼႆႉၵေႃႈ ၼမ်ႉမၼ်းမိုဝ်းတိဝ် ၸိူင်ႉၼႆၶႃႈ။ မိူဝ်ႈၵူႈပွၵ်ႈတႄႉ ႁဝ်းတေဢဝ် တွၵ်ႇမႆႉမွင်ၼႆႉၼႃႈၶႃႈၼႃႈ မႃးၸၵ်းႁႂ်ႈသၢၼ်ႁဵတ်း ဝႃႈမိူဝ်ႈလဵဝ်ၼႆႉ မၼ်းၶၢၼ်ႉသၢၼ်ဢဝ်ၼႆၶႃႈၼေႃႈ။ မႃးဝူၼ်ႉတူၺ်းၼႆႉ ဢဝ်ဢုပ်ႇၼမ်ႉမၼ်းၸိူင်ႉၼႆ ႁဵတ်းၵေႃႈ လႅပ်ႈတေလီယူႇၼႆၶႃႈၼႃႈ။ ၵေႃႈမႃးၸၢမ်းတူၺ်း ၸၢမ်းတူၺ်း သႂ်ႇတူၺ်းမႃးဢဝ်ၶႃႈၼႃႈ။ ပီၵၢႆ မၼ်းၵေႃႈလႆႈယူႇၶႃႈ။ ယဝ်ႉၵေႃႈ ပီၼႆႉ ႁဝ်းၵေႃႈတေမႃးသႂ်ႇၸၢမ်းတူၺ်းထႅင်ႈၶႃႈၼႃႈ။ ၼႆႉၵေႃႈ သူၼ်ႇငႃးမၼ်းၼႆႉ ႁဝ်းတေဢဝ်ၸွၵ်းၸေႃးၶႃႈၼႃႈ။ ၸွၵ်းၸေႃးၼႆႉ ႁဝ်းမႃးၵႅတ်းပဵၼ်ယၢမ်းပဵၼ်ယၢမ်းၼႆၶႃႈ။ ယဝ်ႉၵေႃႈ မႃးၸီႇႁူး ယဝ်ႉၵေႃႈ ဢဝ်လဵၵ်းၼူတ်ႈမတ်ႉၸပ်းၼႆၼႃႈ။ သူၼ်ႇဢုမ်ၼမ်ႉမၼ်းၼႆႉၵေႃႈ ႁဝ်းၵေႃႈတေဢဝ်လဵၵ်းတၢမ်ၾႆး ၸီႇပဵၼ်ႁူးႁူးၸိူင်ႉၼႆၼႃႈ။ ၼင်ႇႁိုဝ်သဵင်ၶႅဝ်းမၼ်းၼႆႉ တေဢွၵ်ႇၵႂႃႇၸွမ်းႁူးဢၼ်ၼႆႉ ပႃတေလႆႈငိၼ်းသဵင် ႁဝ်းၵေႃႈတေမႃးသွၵ်ႈႁႃႁူးၶဝ်ႈမၼ်းၶႃႈၼေႃႈ။ ၼႆႉၶႃႈ တင်းမူတ်းၵေႃႈ ႁဝ်းတေမီးယူႇ ၼႆႉၶႃႈ မီးၸဵတ်းဢုမ်ၶႃႈၼႃႈ။ သူၼ်ႇတၢင်းၼႂ်းမၼ်း ႁဝ်းတေသႂ်ႇယိူဝ်ႇၸိူင်ႉႁိုဝ်ၼႆ မႃးတူၺ်းၶႃႈၼႃႈ။ ၼႆႉၶႃႈ ယိူဝ်ႇၵေႃႈ ႁဝ်းတေဢဝ်သႂ်ႇၼႂ်းထူင်။ သူၼ်ႇထူင်ၼႆႉၵေႃႈ ႁဝ်းတေဢဝ်ၼႆႉၶႃႈ ဢဝ်သုတ်းတႃႇၶႄႇၼႆႉ မႃးယဵပ်ႉႁဵတ်းဢဝ် ၼင်ႇႁိုဝ် ဢၢႆတိုၵ်ႉလိူၼ်ၼႆႉ ဢၢႆၶႅဝ်းၼႆႉ တေဢွၵ်ႇၵႂႃႇလႆႈလီၶႃႈၼေႃႈ။ ပေႃးဝႃႈႁဝ်းသႂ်ႇဢဝ်ၼႆၵေႃႈ ႁဝ်းၵေႃႈတေမႃးဢဝ် တွတ်ႇသႂ်ႇတၢင်းၼႂ်းၸိူင်ႉၼႆၶႃႈ။ ၼႆႉ ယဝ်ႉၵေႃႈ ဢဝ်ၶိုၼ်းဢဝ်ၸွၵ်းၸေႃးၼႆႉ ႁဵတ်းႁူမ်ႇၶႃႈၼႃႈ။ ပိၵ်ႉဝႆႉႁႂ်ႈၼႆၶႃႈၼႃႈ။ ဢူဝ်ႇၶေႇ ၵမ်းၼႆႉၵေႃႈ ႁဝ်းမႃးတူၺ်းသွင်တုမ်ႇ ၵၢပ်ႈပၢၼ်မႂ်ႇၼႃႈၶႃႈၼေႃႈ။ ၵေႃႈ ၵၢပ်ႈမိူဝ်ႈလဵဝ်ၼႆႉ ပိူၼ်ႈၶၢၼ်ႉဢဝ်ၶႃႈၼႃႈ၊ ၶၢၼ်ႉသၢၼ် ၶၢၼ်ႉၸၵ်းၸိူင်ႉၼႆ ႁဝ်းၵေႃႈ ဢဝ်ၸိူင်ႉၼႆမႃးႁဵတ်း မၼ်းငၢႆႈၶႃႈ။ ၶၢမ်ႇၵေႃႈၶၢမ်ႇလႆႈသေ ဢဝ်တွၵ်ႇႁဵတ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းတေမႃးသႂ်ႇယိူဝ်ႇၶႃႈၼေႃႈ။ သႂ်ႇယိူဝ်ႇၵေႃႈ ႁဝ်းတေႁဵတ်းၼႆ တေၶႂ်ႈသႂ်ႇယၢပ်ႇဢိတ်းဢိတ်း ပေႃးဝႃႈမၼ်းပဵၼ်ထူင်ၸိူင်ႉၼႆၶႃႈၼေႃႈ။ ၸိူင်ႉၼႆ တွတ်ႇလူင်းၵႂႃႇႁႂ်ႈၼႆ ၼႆႉ ၼိုင်ႈထူင်ၼႆႉၵေႃႈ တေသႂ်ႇလႆႈမွၵ်ႈၵႃႈ ႁႃႈတူဝ်ၸိူင်ႉၼႆၵူၺ်း။ တိုၵ်ႉလိူဝ်ၼႆႉ ပေႃးဝႃႈႁဝ်းမႃးၵူတ်ႇတဝ်ႈႁႂ်ႈၼႆၼႆႉ မၼ်းတေတူႇဝႆႉၼႃႇၶႃႈၼႃႇ။ ပေႃးဝႃႈတႃႇႁဵတ်းယိူဝ်ႇသွင်တုမ်ႇၼႆႉ ႁႂ်ႈမၼ်းဢၢႆမၼ်းတူႇတူႇၸိူင်ႉၼႆၶႃႈ။ ပႃႇယဵၼ်ၼႆႉ ၶဝ်ၸိူၵ်ႈဢၢႆတူႇတူႇၸိူင်ႉၼႆၼေႃႈ။ ပေႃးဝႃႈႁဝ်းၵႂႃႇၵၢင်မႃးယဝ်ႉၼႆ ႁဝ်းတေမႃးၵိၼ်ၵမ်းလဵဝ်ၶႃႈၼႃႇ ပႃႇယဵၼ်ၼႆႉ။ ႁဝ်းၵေႃႈတေဢဝ်မႃးၶင်ဝႆႉမွၵ်ႈၵႃႈ 7-8 ဝၼ်းၸိူင်ႉၼႆၶႃႈ ၸင်ႇၵိၼ် မၼ်းတေၶိုၼ်းၶၢႆယိူဝ်ႇမၼ်းဢွၵ်ႇမႃးၸိူင်ႉၼႆၶႃႈ။ ထူင်ၵေႃႈ ႁဝ်းတေႁဵတ်း ၽူႈလူတ်ႉဢဝ်ႁႂ်ႈၼႆၼႃႇ၊ တိုတ်ႉၸိူင်ႉၵေႃႈ ၸွၵ်းပၢၵ်ႇဢႃႈ။ ၼႆႉၵေႃႈ ႁဝ်းတေမႃးတွတ်ႇသဵၼ်ႈႁႂ်ႈဝႆႉ။ ယဝ်ႉၵေႃႈ ၵမ်းၼႆႉၵေႃႈ ဢဝ်ၼႆႉၶိုၼ်းလဵၵ်းၶူမ်ႇဝႆႉၸိူင်ႉၼႆၼေႃႈ။ ႁဵပ်ႈလွႆးၶႃႈ။ ဢၼ်ၼႆႉၵေႃႈ တေပဵၼ်ႁူးၶဝ်ႈမၼ်း။ ၼႆႉၶႃႈ သွင်တုမ်ႇၵၢပ်ႈပၢၼ်မႂ်ႇ။ ပေႃးတေၵဝ်ႇၵဝ်ႇဝႆႉၶႃႈၼေႃႈ၊ ပေႃးဝႃႈဢဝ်မႃးယဵတ်ႉဝႆႉၸွမ်းၸွၵ်းႁူဝ်ႉၸိူင်ႉၼၼ်ၶႃႈ၊ ပီၵၢႆဢမ်ႇလႆႈၵဵပ်းဝႆႉလီလီၶႃႈၼေႃႈ။ ဢၼ်ၼႆႉၵေႃႈ တေသႂ်ႇထူင်ၸိူင်ႉၼႆၵႂႃႇၶႃႈၼေႃႈ။ ပေႃးႁဝ်းတိဝ်ၵႂႃႇၼႆ ပိူၼ်ႈတေထၢမ်ၶႃႈ ဝႃႈတေပႆထႅင်ႈၼႆ။ ဢူဝ်ႇၶေႇ လဵပ်ႈလွႆႉမႃးၶႃႈ၊ ႁဝ်းၶႃႈသႂ်ႇၸွမ်းၵၼ်။ မႂ်ႇသုင်ၶႃႈ ၵေႃႈ မိူဝ်ႈလဵဝ်ၵေႃႈ မႃးၽႅဝ်ၼႂ်းၼႃးဢေႃႈၼႃႇ။ ၼႆႉၶႃႈ ၸွၵ်းသွင်တုမ်ႇႁဝ်း ႁဝ်းတေမႃးသႂ်ႇသွင်တုမ်ႇၶႃႈၼႃႇ။ မႃး ႁဝ်းၵေႃႈ ဢၢပ်ႈတူၺ်းတီႈသႂ်ႇၶႃႈ။ ႁဝ်းၵေႃႈတေႁႃလိူၵ်ႈတူၺ်း တီႈဢၼ်သၢင်ႇၼမ်ႉၶႂ်ႈလိုၵ်ႉဝႆႉၶႃႈၼႃႇ၊ ၶဝ်ၶႂ်ႈလီဝႆႉ။ တီႈဢၼ်သၢင်ႇၶႂ်ႈပဵၼ်လူဝ်ႉဝႆႉၸိူင်ႉၼႆၶႃႈၼေႃႈ၊ ပႃႇယဵၼ်ၼႆႉ။ တေၸၢမ်းတူၺ်း သႂ်ႇတူၺ်းတီႈၼႂ်းသွင်ၼေႃႈ။ ၼႆၶႃႈ။ ႁဝ်းၵေႃႈတေသႂ်ႇၼႆၶႃႈ ပဵၼ်ၼႆၼႃႇ။ ႁဝ်းတမ်းဝႆႉ ႁႂ်ႈၼမ်ႉထူမ်ႈတီႈၼႆႉၶႃႈၼႃႇ၊ ထူမ်ႈယိူင်ႈ။ ဢဝ်ၸီႉတူၺ်းႁူး ၶွင်ၸွင်ႇလိၼ်ၼႃႇ။ ဢမ်ႇသႂ်ႇၵႆႇတဵင်းဢႃႈ၊ ဢူဝ်ႈ သႂ်ႇၵႆႇတဵင်း ႁဝ်းတေဢမ်ႇတွင်း၊ ႁဝ်းၵေႃႈတေဢဝ်ၶဝ်ႈၵႂႃႇလႄႈ။ ဢူဝ်ႇၶေႇ လဵပ်ႈလွႆးၶႃႈ။ ၼိုင်ႈသွင်သႂ်ႇၶႃႈၼေႃႈ။ ႁဝ်းၵႂႃႇႁႃသႂ်ႇတူၺ်း ၵမ်းၸိူင်ႉၼႆ ပိူၼ်ႈထႅင်ႈၶႃႈ။ ၵွပ်ႈဝႃႈ ၶၢဝ်းၶိဝ်းၼႆႉ ပိူၼ်ႈၺႃး ပိူၼ်ႈႁႅတ်ႈၼမ်ႉၼႃးၼႆၶႃႈၼေႃႈ၊ မၢင်လွၵ်း တေဢမ်ႇမီးၼမ်ႉ။ တေၸၢမ်းသႂ်ႇတူၺ်းၵႃႈၼႂ်းသွင်ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ႁွႆးဢိူၵ်ႇၵၢႆးၵဝ်ႇ။ ဢၼ်ၼႆႉ မၼ်းမီးၽႃႈႁူမ်ႇမၼ်းၶႃႈ၊ တေလႆႈဢဝ်ယူႇယႃႇဢိုတ်းဝႆႉ။ ၼႆႉပဵၼ်သွင်ၼမ်ႇပၢတ်ႉ 2။ ၸၢမ်းတူၺ်းၵႃႈၼႂ်းသွင်ႇၼႃႇ။ ၵႃႈၼႆႉ ၼမ်ႉသႂ်သႂ်ဝႆႉ။ ဢူဝ်ႈ ၶႅမ်ႉၶႃႈၼေႃႈ။ တႅပ်းတေမီးယူႇၶႃႈ။ ၼႆႉၶႃႈ ဢဝ်ၵေႃႈ တေတမ်းဝႆႉၼႆ။ ၵႂႃႇသႂ်ႇသွင်ႇထႅင်ႈၶႃႈ။ ပီၵၢႆၼႆႉ ႁဝ်းမႃးသႂ်ႇတီႈၼႆႈၼႃႇ၊ ၽၢၵ်ႇယဵၼ်ၼႆႉ ၶဝ်ႈၼမ်ပဵၼ်ၸႂ် ႁဝ်းတေသႂ်ႇၸၢမ်းတူၺ်း။ ဢူဝ်ႈ ၼမ်ႉမၼ်းၵေႃႈ လိုၵ်ႉၼႆ ႁဝ်းတေၵိုင်ႇဢိတ်း။ လဵပ်ႈလွႆႉၶႃႈ သၢမ်သွင်ႇ။ သီႇသွင်ႇ လဵပ်ႈလွႆႉၶႃႈၼေႃႈ၊ လိူဝ်သၢမ်သွင်ႇ။ ၼႂ်းသွင်ႇ ၼႆႉၶႃႈ သႂ်ႇၵႃႈၼႆႉ။ ၵၢၼ်သႂ်ႇသွင်ႇတုမ်ႇၼႆႉၶႃႈၼေႃႈ ပေႃးဝႃႈႁဝ်းသႂ်ႇထူမ်ႈသွင်ႇမၼ်းၼႆ ဢမ်ႇလႆႈၶႃႈ ပႃမၼ်းတေတၢႆ။ ၼႆႉ ႁဝ်းတေလႆႈပွႆႇဝႆႉ ၶိုဝ်းမီးလူမ်းထူၺ်ႈၸႂ်ယိတ်ႉၼေႃႈ၊ တႃႇၶဝ်တေမႅၼ်ႈႁူဝ်ၶိုၼ်ႈမႃးလႆႈထူၺ်ႈၸႂ်ၼၼ်ႉၶႃႈ။ သွင်ႇထႅင်ႈထီႉႁူၵ်း မႃးသႂ်ႇၵႃႈၼႆႉၼေႃႈ။ 116 သုတ်းထၢႆႉႁႃႉ ၼမ်ႇပၢတ်ႉ 7။ သွၵ်ႈတူၺ်းတၢင်းၼိူဝ်ပုၼ်ႉ။ ဢၼ်ၼႆႉပဵၼ်သွင်ႇၼမ်ႇပၢတ်ႉ 7 ပႆသႂ်ႇတီႈၼႆႈ ၼႆႉၶႃႈ ၼႆႉတေပဵၼ်ၼႆႉပႃဝႆႉၶႃႈၼေႃႈ။ ၼႆႉၶႃႈ ႁဝ်းၵေႃႈတေဝႆႉတႃႇႁူးထူၺ်ႈၸႂ်ၼႆႉ တီႈ ၵေႃႈၸီႉတူၺ်းႁူးႁႂ်ႈၼႆႉၼေႃႈ ပေႃးဝႃႈမၼ်းၸူမ်တီႈၼမ်ႉၸူမ်ၼႆႉ။ ဢူဝ်ႇၶေႇ လဵပ်ႈလွႆႉၶႃႈ မိူဝ်ႈၽုၵ်ႈမႃး ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ၼႆႉၵေႃႈတေပဵၼ်ၼႂ်းတူင်ႈၼႃးၶႃႈၼေႃႈ၊ ၶဝ်ႈၼႂ်းပၼ်ႇၵေႃႈလီၼႃႇဝႃႈ။ မိူဝ်ႈလဵဝ်ၵေႃႈ မီးၶၢဝ်းယၢမ်း 5 မူင်းပၢႆၵၼ်ၼေႃႈ၊ မၼ်းၸမ်တေတူၵ်းၶႃႈ။ ၵေႃႈတေပွၵ်ႈမိူဝ်းႁိူၼ်းယဝ်ႉၼေႃႈ၊ ၽုၵ်ႈႁဝ်းၸင်ႇၶႂ်ႈၶိုၼ်းမႃးတူၺ်းၸွမ်းၵၼ် တွၼ်ႈၸဝ်ႉၸဝ်ႉၶႃႈၼေႃႈ။ မႃးထူပ်းၵၼ်မႂ်ႇ ၼႂ်းၵၢင်ၼႂ်ၸဝ်ႉ မိူဝ်ႈၽုၵ်ႈၶႃႈၼေႃႈ။ မႂ်ႇသုင်ၶႃႈ၊ မိူဝ်ႈလဵဝ်ၵေႃႈ ပဵၼ်ယၢမ်းၵၢင်ၼႂ်ၸဝ်ႉၶႃႈၼေႃႈ၊ 6 မူင်းၶႃႈ။ ႁဝ်းၵေႃႈ တေဢွၼ်မႃး တေမႃးၸႂ်ႉတူၺ်း သွင်ႇတုမ်ႇႁဝ်း ဢၼ်မႃးသႂ်ႇဝႆႉ မိူဝ်ႈဝႃးၼၼ်ႉၼေႃႈ။ မႃးၶႃႈ၊ ႁဝ်းၵႂႃႇတူၺ်း။ မိူဝ်ႈလဵဝ်ၵေႃႈ မႃးထိုင်ဝႆႉတီႈၼႂ်းၼႃးႁဝ်းၶႃႈ။ ၼႆႉၶႃႈ တီႈၽႅဝ် တီႈဢၼ်ႁဝ်းသႂ်ႇမိူဝ်ႈဝႃးၼၼ်ႉၼေႃႈ။ မိူဝ်ႈဝႃးႁဝ်းသႂ်ႇတီႈၼႆႈၼေႃႈ သွင်ၼိုင်ႈ။ ဢူဝ်ႈ ၶဝ်ႈတႄႉၶႃႈၼေႃႈ။ ၼႆႉၶႃႈ မီးတၢင်းၼႂ်းၼႆႉ ပႃယဵၼ်ၼေႃႈ။ ဢူဝ်ႈ မီးသွင်တူဝ်ၶႃႈ သွင်တူဝ် သွင်ႁၼ်ၶႃႈၼၼ်ႉ ႁူင်လိူတ်ႇဢွၵ်ႇမႃးၼၼ်ႉၶႃႈ။ ဢူဝ်ႈ ဢေးသေၶႃႈၼႃႇ သွင်တူဝ် ယွတ်ႈမၢၵ်ႈလူၺ်ႈ။ တေလႆႈဢိုတ်းႁူင်းဝႆႉၼႃႇ ဢမ်ႇဢိုတ်းၼႆ ၵူဝ်မၼ်းလိူတ်ႇဢွၵ်ႇမႃးၸိူင်ႉၼႆၶႃႈ။ ပေႃးဝႃႈႁဝ်းၸႂ်ႉလႄႈ မၼ်းမီးပၢၼ်ၼႂ်းမၼ်းၸိူင်ႉၼႆၼႆႉ ႁဝ်းၵေႃႈတေဢိုတ်းႁူင်းဝႆႉၼေႃႈ ဢိုတ်းႁူင်းဝႆႉၼႆ။ ႁဵပ်ႈလွႆႉၶႃႈ။ ၵေႃႈတေဢဝ်သႂ်ႇထူင်ႁဝ်းဝႆႉ။ ၼမ်ႇပၢတ်ႈ 1 ယဝ်ႉၶႃႈၼႃႇ သွင်တူဝ်။ မႃးၶႃႈ ဢဝ်ၵႂႃႇတူၺ်းထႅင်ႈ။ ၵႂႃႇတူၺ်းထႅင်ႈသွင်ၼိုင်ႈၶႃႈၼေႃႈ။ သွင်ၼိုင်ႈၼႆႉ တေမီးၸွၵ်းပုၼ်ႉၶႃႈ။ ၼႆႉၶႃႈ မီးၵႂႃႇၼႆႉၼေႃႈ။ ၸၢမ်းၵမ် ၸၢမ်းၵမ်ၼေႃႈ။ တေမၢၼ်ႇႁႃႉ မၢၼ်ႇ။ ၵေႃႈၸႂ်ႈ။ ဢေႃႈ ၼႆႉၶႃႈ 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 သွင်မၼ်း။ ဢလူဝ်း ၼႆႉမိူၼ်ၼႆၶႃႈ ၼႆႉၶႃႈ ၼႆႉၵေႃႈလႆႈၶႃႈၼေႃႈ။ ၼႆႉတႄႉ ဢမ်ႇယွမ်းသၢမ်သီႇတူဝ်ၶႃႈ။ ဢူဝ်း ပႃၼႆႉလိူင်ၶႃႈၼေႃႈ။ ၼႆႉၶႃႈ တူၺ်းၶႃႈလူး ၼႂ်းမၼ်း။ ဢူဝ်း မီး ဢၼ်ၼႆႉ မွၵ်ႈသၢမ်တူဝ်ၶႃႈ။ ၼႆႉတူဝ်ယႂ်ႇဢိတ်းဢိတ်းၶႃႈၼေႃႈ။ ႁဝ်းၵေႃႈ တေဢဝ်ယိူဝ်ႈယႃႈ ဢိုတ်းဝႆႉတီႈႁူင်းၵွၼ်ႇၶႃႈ။ ၼႆႉ ပေႃးဝႃႈ ႁဝ်းပႃးမိူဝ်းၼႆ ၵူဝ်မၼ်းဢွၵ်ႇၶႃႈၼေႃႈ။ ဢူဝ်ႇၶေႇ။ ၼမ်ႇပၢတ်ႈ 2 ၵေႃႈ လႆႈပႃၶႃႈၼႃႈ။ မွၵ်ႈႁႃႈတူဝ်ယဝ်ႉၶႃႈ။ ဢဝ်ၵႂႃႇတူၺ်း ၼမ်ႇပၢတ်ႈ 3။ သႂ်ႇထူင်ဝႆႉၵွၼ်ႇၶႃႈ။ မႃးၶႃႈ ၼမ်ႇပၢတ်ႈ 3။ ဢၼ်ၼႆႉတႄႉ မီးသီႇတူဝ်ၶႃႈ။ မီးထႅင်ႈသီႇသွင်ၶႃႈၼေႃႈ။ မီးတၢင်းပုၼ်ႉၼႆႉ တၢင်းပုၼ်ႉၶႃႈ။ ၵႃႈတီႈၼႆႈၵေႃႈ ၵႆႉလႆႈယူႇၼႃႇ မႃးတၢမ်းတူၺ်း။ ဢူဝ်ႈ ၶဝ်ႈယူႇၶႃႈ။ ၶဝ်ႈယူႇ ၶဝ်ႈယူႇ။ ပုတ်ႇတူၺ်းမိူၼ်ၵၼ်။ ဢူဝ်ႈ ၼႆႉၵေႃႈ မီးသွင်တူဝ်ၼေႃႈ သွင်တူဝ်။ ၼၼ်ႉၶႃႈ မီးတၢင်းၼႂ်းၼၼ်ႉၼေႃႈ။ ပေႃးဝႃႈႁဝ်းလႆႈပႃၼႆ ႁဝ်းတေဢိုတ်းႁူင်းဝႆႉတီႈၼႆႈၶႃႈ။ ဢူဝ်ႈ ႁဝ်းဢိုတ်းႁူင်းဝႆႉၼႆႉ မၼ်းမိူၼ်ယူႇၼႂ်းၼမ်ႉၶႃႈၼႃႇ။ ပေႃးယူႇၼႂ်းၼမ်ႉၼႆ ၵူႈႁူဝ်ၶဝ်တေငွၵ်ႈၶိုၼ်ႈမႃးတၢင်းၼိူဝ် ၶဝ်ဢမ်ႇႁၼ်ႁူင်းၶႃႈ။ ဝၢင်းဝႆႉၼႆႉ။ ၼႆႉပဵၼ်သွင်ထီႉသီႇၶႃႈၼေႃႈ။ ၵမ်းၼႆႉ မႃးတူၺ်းၼမ်ႇပၢတ်ႈ 5။ ၼႆႉၶႃႈ ၼမ်ႇပၢတ်ႈ 5 မီးၼႆႉ။ ဢူဝ်ႈ ၼမ်ႇပၢတ်ႈ 5 ၼႆႉ ဢမ်ႇလႆႈတူဝ်ၶႃႈၼေႃႈ၊ ဢမ်ႇၶဝ်ႈတူဝ်ၶႃႈ။ မီးသွင်သွင်ၶႃႈ ဢၼ်ၶဝ်ႈတူဝ်။ ၼမ်ႇပၢတ်ႈ 5 ဢမ်ႇလႆႈၶႃႈ။ ၼႆႉ ၼမ်ႇပၢတ်ႈ 6 ၼေႃႈ။ ဢူဝ်ႈလူဝ်း ၼမ်ႇပၢတ်ႈ 6 ၼႆႉ ၼမ်ၼႃႇၶႃႈၼေႃႈ။ ၼႆႉၶႃႈ ပႃယဵၼ်ဢၼ်လႂ်။ ဢၼ်ၼႆႉတႄႉ ဢမ်ႇယွမ်းသီႇတူဝ်။ ႁႃႈတူဝ်ၶႃႈၼေႃႈ။ ဢဝ်လုၵ်ႈသွင်ၼႆႉၶဝ်ႈၼမ်တီႈၶႃႈ။ ၼၼ်ႉၶႃႈ။ ပဵၼ်ႁိုဝ် ႁဝ်းမိူဝ်းထွၵ်ႇတူၺ်းတီႈႁိူၼ်းၶႃႈၼႃႇ၊ တၢင်းၼႂ်းတေမီးလၢႆတူဝ် တေပဵၼ်ႁူၼႃႇ။ လၢမ်းဢဝ်ဝႆႉၶႃႈ မွၵ်ႈႁႃႈတူဝ်။ ဢိတ်းႁူင်းဝႆႉ ႁဵပ်ႇလွႆႉ။ ဢႃႇ တႄႉထႅင်ႈ။ ဢဝ်လုၵ်ႈသွင်ၼႆႉလူမ်ႉၶႃႈၼႃႇ၊ သွင်ၼႆႉလူမ်ႉၶႃႈ၊ လႅပ်ႈၶဝ်ႈၼမ်ၼႃႇၶႃႈၼေႃႈ။ ဢူဝ်း ၶဝ်ႈယူႇၶႃႈ ၼိုင်ႈတူဝ်။ ထၢင်ႇတႄႉ ဢူမ်ႈပႆႇတၢႆလီၶႃႈ ၼိုင်ႈယူႇ။ ႁဵတ်းၼႆၶႃႈၼေႃႈ၊ ပေႃးဝႃႈ ဢဝ်လူတ်ႉၼႆႉ မၼ်းၸၼ်ဢဝ် ယိူဝ်ႇမၼ်းၼႆႉ ဢွၵ်ႇမႃးတၢင်းၼွၵ်ႈၶႃႈ၊ မၼ်းႁၢႆႉဝႆႉၶႃႈၼႃႇ ၼႆၶႃႈ။ ၼႆၶႃႈ မၼ်းၸၼ်ဢွၵ်ႇမႃးယူႇတၢင်းၼွၵ်ႈၶႃႈၼႆႉ၊ ၵိၼ်မူတ်းယဝ်ႉၶႃႈၼႃႇ၊ မၼ်းယၢမ်ႈၵိၼ်မူတ်းယဝ်ႉၶႃႈၼႆႉ။ ဢၼ်ၸၼ်ယိူဝ်ႇဢွၵ်ႇမႃးၼႆႉ ထၢင်ႇတႄႉ မၼ်းၶဝ်ႈၶႃႈၼႃႇ၊ မၼ်းတေယူႇတၢင်းၼွၵ်ႈၼႆႉ ၸၼ်ၶႃႈ။ မၼ်းတေတူဝ်ယႂ်ႇလႅဝ်ႉ လႅဝ်ႉၵေႃႈ သွင်ႇမၼ်းတေလဵၵ်ႉၶႃႈၼေႃႈ၊ မၼ်းၶႂ်ႈၶဝ်ႈၸိူင်ႉၼႆ မၼ်းယူႇတၢင်းၼွၵ်ႈၼႆႉ ၸၼ်ဢွၵ်ႇၶႃႈ။ ဢိတ်းႁူးၵွၼ်ႇၼေႃႈ ပူင်ဢွၵ်ႇ။ တင်းမူတ်းၵေႃႈ ပဵၼ်ၶႃႈၼေႃႈ ၸဵတ်းသွင်ႇ။ ဢၼ်ဢမ်ႇလႆႈၼႆႉၵေႃႈ တေမီးယူႇသွင်သွင်ႇၶႃႈ။ ဢၼ်ပဵၼ်လၢႆၼႆႉ မီးသွင်သွင်ႇၶႃႈၼေႃႈ။ ဢၼ်ၼႆႉဢမ်ႇလႆႈ။ ၼႆႉၵေႃႈဢမ်ႇလႆႈဢႃႈ။ ဢၼ်ၼႆႉၵေႃႈ ၶဝ်ႈသိုပ်ႇတူဝ်ၶႃႈၼႃႈ။ လိူဝ်သေၼၼ်ႉ ၶဝ်ႈမူတ်းၶႃႈ။ မီးယူႇႁႃႈသွင်ႇၶႃႈၼေႃႈ ဢၼ်လႆႈပႃၼႆႉ။ ဢဝ်မိူဝ်းထွၵ်ႇတူၺ်းၸွမ်းၵၼ်တီႈၶိုၼ်းၶႃႈၼႃႈ။ တေပႃးမိူဝ်းတၢင်းၵူင်ၼႆႉၼႃႈ။ လဵပ်ႈတၢင်းဢွၵ်ႇၼႃႈ။ ဢူဝ်ႇၶေႇ သႂ်ႇထူင်လဵပ်ႈလွႆးယဝ်ႉၶႃႈၼႃႈ။ မႃးၶႃႈ ႁဝ်းမိူဝ်းတူၺ်းၸွမ်းၵၼ်တီႈၶိုၼ်း။